ဢေႃႈၶႃႈ မႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းၶၢဝ်ႇတႆးႁဝ်းၶႃႈ တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 17 လိူၼ်ၾႅပ်ႇဝႃႇရီႇ ပီ 2026 ၼႆၶႃႈလႄႈ ဝၼ်းမိူဝ်ႈၼႆႉၵေႃႈ တေမီးတင်းၶၢဝ်ႇလၢႆလၢႆႁူဝ်ၶေႃႈၶၢဝ်ႇသေ တေမႃးမွၵ်ႇလၢတ်ႈၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ပႆႇၵႂႃႇထွမ်ႇငိၼ်းတူၺ်းၸွမ်းၵၼ်ၶႃႈ။ တင်းသူႁဝ်းမႃးထွမ်ႇငိၼ်းလွင်ႈ ၸွမ်သိုၵ်းလူင်ယွတ်ႈသိုၵ်းလၢတ်ႈ ပၢင်ၵုမ်လူင် ၸိူဝ်ႉၸၢတ်ႈၸိုင်ႈတႆးၼႆႉ ပဵၼ်ပိုၼ်ႉတီႈတႃႇၵူၼ်းမိူင်းၼႆၶႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈတဵမ် 79 ပီ ဢၼ်ၸတ်းႁဵတ်းတီႈလွႆတႆးလႅင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS မီးၶႅၵ်ႇၶိုၵ်ႉတွၼ်း လၢႆမူႇလၢႆၸုမ်း မႃးၶဝ်ႈႁူမ်ႈ။ ၼွၵ်ႈလိူဝ်ၼၼ်ႉ ပၼ်တိုဝ်ႉတၢင်း ၽူႈသိုဝ်ႇၶၢဝ်ႇ လၢႆလၢႆႁွင်ႈၵၢၼ် ႁူပ်ႉထူပ်းတွင်ႈထၢမ် ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈ RCSS SSA ၵမ်းသိုဝ်ႈ။ မီးသိုဝ်ႇၶၢဝ်ႇ Reuters၊ Mizzima၊ ၽူႈတွႆႇႁွၵ်ႈ၊ The National Thailand၊ Tai TV Online၊ Tai Freedom၊ တႆးလွတ်ႈလႅဝ်း ၸိူဝ်းၼႆႉ တွင်ႈထၢမ်။ ၸွမ်သိုၵ်းလူင်ယွတ်ႈသိုၵ်း လႆႈတွပ်ႇပၼ် ၼႂ်းလၢႆလၢႆၶေႃႈ ဢၼ်တွင်ႈထၢမ်မႃး ၵဵဝ်ႇၵပ်းလွင်ႈပၢင်ၵုမ်လူင် ၸိူဝ်ႉၸၢတ်ႈၸိုင်ႈတႆး ဢၼ်ၸတ်းႁဵတ်းၵႂႃႇၼၼ်ႉ ၸွမ်သိုၵ်းလူင်ယွတ်ႈသိုၵ်း တွပ်ႇလၢတ်ႈဝႃႈ ပဵၼ်ပိုၼ်ႉတီႈတႃႇၵူၼ်းမိူင်း ဝႃႈၼႆ။ ၶေႃႈထၢမ်တွပ်ႇ ၼႂ်းပၢင်ၼၼ်ႉ မီးၸိူင်ႉႁိုဝ်လၢႆလၢႆၼႆၼၼ်ႉ ၽူႈတွႆႇႁွၵ်ႈ လႆႈၶိုၼ်းတႅမ်ႈမၢႆဝႆႉပၼ်ၼင်ႇၼႆဢေႃႈ။ ၶေႃႈထၢမ်ထီႉၼိုင်ႈ ဢၼ်သိုဝ်ႇၶၢဝ်ႇၶဝ် လႆႈတွင်ႈထၢမ်ဝႆႉတႄႉ မိူင်းမၢၼ်ႈၼႆႉ တိုၵ်ႉႁႃပဵၼ်ပၢင်လိူၵ်ႈတင်ႈယဝ်ႉၵႂႃႇၵူၺ်းၶႃႈၼေႃႈ။ ယူႇတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸွင်ႇယွမ်းႁပ်ႉပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈဢွၼ်ၼမ်းၸတ်းႁဵတ်းၼႆႉၶႃႈႁႃႉ။ ႁူဝ်ပဝ်ႈလူင်ၵေႃႈ ၶိုၼ်းတွပ်ႇလၢတ်ႈၵႂႃႇဝႃႈ ပၢင်လိူၵ်ႈတင်ႈၼႆႉ မၼ်းဢမ်ႇၵဵဝ်ႇၵပ်းၵၼ်တင်း ၶွင်ႇသီႇဢဝ်ၶိုၼ်းၸိုင်ႈတႆး။ ႁဝ်းၵေႃႈတေပႂ်ႉတူၺ်းၶဝ်ဝႃႈ ၶဝ်တေၸတ်းတင်ႈလူင်ပွင်ၸိုင်ႈၸိူင်ႉႁိုဝ်။ ဢၼ်ဝႃႈပၢင်လိူၵ်ႈတင်ႈ လီႁႃႉဢမ်ႇလီႁႃႉၼၼ်ႉ ႁဝ်းပႆႇၸၢင်ႈလၢတ်ႈ တေလႆႈပႂ်ႉတူၺ်းၶဝ် ၽေႃႇၼမ်ႉၼႄတူဝ်မႃးၵွၼ်ႇ။ ၶေႃႈထၢမ်ထႅင်ႈၶေႃႈၼိုင်ႈၵေႃႈဝႃႈ ယူႇတီႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းသေ တေႃႈလဵဝ်ၼႆႉ ၶတ်းၸႂ်ငူပ်ႉငီႉ ၼႂ်းဝူင်ႈၵၢင်လူင်ပွင်ၸိုင်ႈလႄႈ ၸုမ်းတီႈပိုတ်းယိုဝ်းယူႇႁိုဝ်။ ႁူဝ်ပဝ်ႈလူင်ၵေႃႈ ၶိုၼ်းတွပ်ႇလၢတ်ႈဝႃႈ ႁဝ်းၼႆႉ ၵပ်းသၢၼ်ၵူႈၽၢႆႇ တင်းသိုၵ်းမၢၼ်ႈ မီးၼွင်လၢႆၵေႃႈၵပ်းသၢၼ်၊ ၸုမ်းယိပ်းၵွင်ႈၵၢင်ႇ ၵူႈမူႇၵူႈၸုမ်းၵေႃႈၵပ်းသၢၼ်။ ၸိူင်ႉၼႆ ႁဝ်းၼႆႉ ႁဝ်းၶႂ်ႈႁႂ်ႈမိူင်းႁူမ်ႈတုမ်ၼႆႉလီၶိုၼ်ႈ၊ ၶႂ်ႈႁႂ်ႈပဵၼ်မႃးမိူင်းၾႅတ်ႇတရႄႇ။ ၶေႃႈထၢမ် တီႈတႄႉၼႆႉ ၵၢၼ်ဢုပ်ႇဢူဝ်းၼႆႉ မၼ်းပေႃးၵိူတ်ႇၶိုၼ်ႈမႃးႁိုင်ၼႃႇယဝ်ႉ၊ ၵူၺ်းၵႃႈ ႁဵတ်းသင်လႄႈ ၸင်ႇႁႃမႃးမုင်ႈမွင်းဝႃႈ မၼ်းတေပဵၼ်မႃးၸိူင်ႉၼၼ်။ ႁူဝ်ပဝ်ႈလူင်ၵေႃႈ ၶိုၼ်းတွပ်ႇဝႃႈ ၵၢၼ်ဢုပ်ႇဢူဝ်းဢၼ်ဝႃႈၼႆႉ ပဵၼ်မႃးႁိုင်ၼႃႇယဝ်ႉ၊ မၼ်းဢမ်ႇတူၵ်းလူင်းၵၼ်လႆႈ တေလႆႈဢုပ်ႇၵႂႃႇတိၵ်းတိၵ်း၊ ဢမ်ႇၸႂ်ႈဝႃႈ ဢုပ်ႇၵၼ်ပွၵ်ႈလဵဝ်သေလႄႈ ယဝ်ႉၵႂႃႇၼႆႉ မၼ်းဢမ်ႇပဵၼ်လႆႈ။ ၶေႃႈထၢမ် ပေႃးၸိူင်ႉၼႆၼႆ ဝၢႆးသေၵၢၼ်လိူၵ်ႈတင်ႈၼႆႉ သမ်ႉၶႂ်ႈႁႂ်ႈမၼ်းပဵၼ်မႃးၸိူင်ႉႁိုဝ်။ ႁူဝ်ပဝ်ႈလူင်တွပ်ႇ ယိူင်းဢၢၼ်းၵူၼ်းမိူင်းႁဝ်းလႄႈ ယိူင်းဢၢၼ်းမုၵ်ႉၸုမ်းႁဝ်းၼႆႉ ၶႂ်ႈႁႂ်ႈမီးပၢင်ဢုပ်ႇဢူဝ်းၵၢၼ်မိူင်းၵၼ် လွတ်ႈလွတ်ႈလႅဝ်းလႅဝ်း။ ဢၼ်တိုၵ်းၵၼ်ယူႇ ဢၼ်ပူၼ်ႉမႃးၼႆႉ မၼ်းမီးၵူႈၽၢႆႇၽၢႆႇ ၵူၼ်းမိူင်းႁဝ်းတုၵ်ႉၶ။ တီႈတႄႉမၼ်း မၼ်းသုမ်းတင်းသွင်ၽၢႆႇ။ ၶေႃႈထၢမ် မိူၼ်ၼင်ႇတေႃႈလဵဝ်ၼႆႉၵေႃႈ ၼႂ်းၸုမ်းတႆးၵေႃႈ မီးလွင်ႈတိုၵ်းယိုဝ်းၵၼ်ၼၼ်ႉၶႃႈၼႃႇၼေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၶႂ်ႈႁႂ်ႈမၼ်းမီးလွင်ႈၵႄႈလိတ်ႈပၼ်ႁႃၸိူင်ႉႁိုဝ် ႁႂ်ႈမၼ်းပေႃးလီၶိုၼ်ႈမႃး။ ၶေႃႈတွပ်ႇ ႁဝ်းၵေႃႈတိုၵ်ႉမႅၼ်ႈၽွင်းဢုပ်ႇဢူဝ်းၵၼ်ယူႇ။ ၶေႃႈထၢမ် ပၢင်ၵုမ်လူင်ၸိူဝ်ႉၸၢတ်ႈၸိုင်ႈတႆး ဢၼ်ဢုပ်ႇဢူဝ်းၵၼ်ယဝ်ႉၵႂႃႇ ပူၼ်ႉမႃးသွင်သၢမ်ဝၼ်းၼႃႇ ၸွင်ႇလႆႈႁၼ်ဝႃႈ မၼ်းမီးၽွၼ်းလီ ဢၼ်တေႁၼ်လႆႈၸႅင်ႈလႅင်းၶႃႈႁိုဝ်။ ၶေႃႈတွပ်ႇ မီးၽွၼ်းလီယူႇသၢမ်မဵဝ်း။ ၵွပ်ႈပိူဝ်ႈဝႃႈ ၵူၼ်းမိူင်းႁဝ်းဢၼ်ပူၼ်ႉမႃးၼႆႉ ၶဝ်ဢမ်ႇမီးပိုၼ်ႉတီႈ တီႈတေလၢတ်ႈ တီႈတေၶွၼ်ႈတုမ်ၵၼ်။ ဝၼ်းမိူဝ်ႈၼႆႉ မၼ်းမီးမႃးယဝ်ႉ။ ထီႉသွင်ၵေႃႈ ၵူၼ်းမိူင်းႁဝ်းၵေႃႈလီ ၸုမ်းလႂ်ၵေႃႈလီ မုင်ႈမွင်းႁႂ်ႈမိူင်းႁူမ်ႈတုမ်မိူင်းမၢၼ်ႈၼႆႉ လႅၵ်ႈလၢႆႈၵၼ်ၽွင်းငမ်း ႁႂ်ႈမၼ်းပေႃးပဵၼ်မႃးမိူင်းၾႅတ်ႇတရႄႇတီႇမူဝ်ႇၶရေႇသီႇ။ ဝၼ်းမိူဝ်ႈၼႆႉ တင်းၵူၼ်းမိူင်းလႄႈ ႁဝ်းလႆႈဢုပ်ႇဢူဝ်းၵၼ်ၼႆႉ ႁဝ်းလႆႈလၵ်းၵၢၼ်ၾႅတ်ႇတရႄႇ ပုၼ်ႈတႃႇၸိုင်ႈတႆးႁဝ်း။ သၢမ်ဢၼ်ၼႆႉၵေႃႈ ၵူၼ်းမိူင်းတႆးႁဝ်း မိူင်းႁူမ်ႈတုမ်မိူင်းမၢၼ်ႈၵေႃႈလီ မၼ်းႁၢမ်းသုၼ်ႇလႆႈသုၼ်ႇပဵၼ်မႃး ပီယၢဝ်းၶၢဝ်းႁိုင်။ ဝၼ်းမိူဝ်ႈၼႆႉ လၵ်းၵၢၼ်သုၼ်ႇလႆႈသုၼ်ႇပဵၼ်ၼၼ်ႉၵေႃႈ ႁဝ်းလႆႈမႃးဢုပ်ႇဢူဝ်းၵၼ်လႄႈ ပူၵ်းပွင်ၵႂႃႇ။ ၵူႈပွၵ်ႈၼႆႉ ပိုၼ်ႉတီႈၵူၼ်းမိူင်းလၢတ်ႈၵႂၢမ်းၵူၼ်းမိူင်းဢမ်ႇမီး ၵမ်းၼႆႉမီးမႃးယဝ်ႉ။ ၶေႃႈထၢမ် မၼ်းလႅၵ်ႈလၢႆႈပဵၼ်မႃးၸိူင်ႉႁိုဝ်။ ၶေႃႈတွပ်ႇ ႁဝ်းလႅၵ်ႈလၢႆႈ ႁဝ်းမီးၸုမ်းတႃႇတေႁၢင်ႈႁႅၼ်း တႃႇတေပဵၼ်မႃး ၾႅတ်ႇတရႄႇတီႇမူဝ်ႇၶရေႇသီႇ။ ဢၼ်ပူၼ်ႉမႃးၼႆႉ မၼ်းမီးတပ်ႉသိုၵ်းသေ တပ်ႉသိုၵ်းၵေႃႈႁဵတ်းၵႂႃႇ၊ မီးပႃႇတီႇၶဝ်သေ ပႃႇတီႇၵေႃႈႁဵတ်းၵႂႃႇ ၸွမ်းမၢႆမီႈ မၼ်းဢမ်ႇမီးပိုၼ်ႉတီႈတႃႇၵူၼ်းမိူင်း။ ၶေႃႈထၢမ် တီႈပူၼ်ႉမႃးသွင်သၢမ်ပီၼၼ်ႉ လႆႈငိၼ်းၶၢဝ်ႇဝႃႈ လုၵ်ႉတီႈၸုမ်းတႆးသေလႄႈ လႆႈၶၢႆႉယူႇၼီႇယၼ်ႇ ၸူးတီႈဢီႇရၢၼ်ႇၼႆၼၼ်ႉ ၵဵဝ်ႇလူၺ်ႈလွင်ႈၼၼ်ႉ ၶႂ်ႈလၢတ်ႈၸိူင်ႉႁိုဝ်။ ၶေႃႈတွပ်ႇ ဢၼ်ၼႆႉ ႁဝ်းဢမ်ႇမီးတၢင်းတေလၢတ်ႈသင်၊ ဢၼ်ပဵၼ်မႃးၵေႃႈ မၼ်းဢမ်ႇပဵၼ်လႆႈ။ ၶေႃႈထၢမ် ယူႇတီႈ RCSS သေယဝ်ႉၵေႃႈ ႁဵတ်းဝႆႉမူႇပိူင် ၵဵဝ်ႇၵပ်းလူၺ်ႈၾႅတ်ႇတရႄႇမိူင်းတႆးယူႇၼႆလႄႈ လွင်ႈၼႆႉမီးၸိူင်ႉႁိုဝ်ၽွင်ႈၶႃႈ။ ၶေႃႈတွပ်ႇ ႁဝ်းတင်းၵူၼ်းမိူင်းသေ တင်းတပ်ႉသိုၵ်းသေ ႁႂ်ႈမၼ်းပေႃးမႃးၽွမ်ႉႁူမ်ႈၵၼ်ၼႆႉ တိုၼ်းႁႃတၢင်းၵႄႈလိတ်ႈပၼ်ႁႃၼႆႉယူႇ။ ၶေႃႈထၢမ် ယူႇတီႈၸုမ်း NUCC ဢၼ်တိုၵ်းၵၼ်တင်းၸုမ်းသိုၵ်းမၢၼ်ႈၸိုင်ႈမိူင်းယူႇၼႆႉၵေႃႈ ႁဵတ်းဝႆႉၵဵဝ်ႇၵပ်းလူၺ်ႈမူႇပိူင်ၾႅတ်ႇတရႄႇၼႆယူႇၶႃႈဢေႃႈ။ ဢၼ် RCSS ႁဵတ်းယူႇၼႆႉ မၼ်းပိူင်ႈသင်ၵၼ်တင်းဢၼ်ၶဝ်ႁဵတ်းယူႇၼၼ်ႉၶႃႈ။ ၶေႃႈတွပ်ႇ မၼ်းပဵၼ်ၵေႃႉလိူင်ႈလိူင်ႈ NUCC ၼႆႉ ၶဝ်ယိူင်းတႃႇမိူင်းႁူမ်ႈတုမ် ၶဝ်ၼႆႉႁဵတ်းတႃႇမိူင်းတႆးႁဝ်း။ ၶေႃႈထၢမ် မိူဝ်ႈပီပူၼ်ႉမႃး ပီ 2025 ၼႆႉၵေႃႈ လႆႈႁၼ်ၵၢၼ်သိုၵ်းၼႂ်းၵႄႈတပ်ႉသိုၵ်းတႆးသွင်ၸုမ်း လူတ်းၸွမ်းလွင်ႈပိုတ်းယိုဝ်းၵၼ်မႃး ဢမ်ႇမီးယဝ်ႉၼႆၵေႃႈ ဝႃႈလႆႈၶႃႈဢေႃႈ။ ယွၼ်ႉၼၼ် မီးၽႅၼ်ၵၢၼ်တႃႇႁႂ်ႈတပ်ႉသိုၵ်းတႆးသွင်ၸုမ်း ယွမ်းလူင်းၵၢၼ်သိုၵ်းတေႃႇၵၼ်ၵႂႃႇၶၢဝ်းယၢဝ်းၼႆႉ မီးလွင်ႈလႆႈငူပ်ႉငီႉၵၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ ၶေႃႈတွပ်ႇ တေႃႈလဵဝ်ၼႆႉ ႁဝ်းတိုၵ်ႉငူပ်ႉငီႉၵၼ်ယူႇ။ ၶေႃႈထၢမ် ၵမ်းလိုၼ်းသုတ်း ယူႇတီႈၸဝ်ႈယွတ်ႈသိုၵ်းႁဝ်းၶႃႈလူး ၶႂ်ႈႁၼ်မိူင်းတႆးမိူၼ်ႁိုဝ်ၶႃႈ၊ ယဝ်ႉၵေႃႈ ၶႂ်ႈၽၢၵ်ႇလၢတ်ႈသင်တီႈၵူၼ်းမိူင်းတႆးႁဝ်းၶႃႈၽွင်ႈၶႃႈ။ ၶေႃႈတွပ်ႇ မိူင်းတႆးႁဝ်းၼႆႉ မၼ်းတိုၼ်းပဵၼ်မိူင်းတႆးႁဝ်းယူႇယဝ်ႉ။ ႁဝ်းၶႂ်ႈမႄးၵၢၼ်ဢုပ်ႉပိူင်ႇၽွင်းငမ်းမိူင်းႁဝ်း ႁႂ်ႈမၼ်းပဵၼ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ၵူႈၶိူဝ်းၶိူဝ်းၼႆႉ ႁႂ်ႈမီးသုၼ်ႇလႆႈ။ ၶေႃႈထၢမ် တေႃႇဢွင်ႇသၢၼ်းသူႉၵျီႇ ဢၼ်ပဵၼ်ၽူႈဢွၼ်ႁူဝ်ၼၼ်ႉၵေႃႈ ယူႇတီႈၸုမ်းသိုၵ်းမၢၼ်ႈ သိမ်းဢႃႇၼႃႇမႃးသေ တေႃႇထိုင်ယၢမ်းလဵဝ် ဢဝ်ဝႆႉတီႈလႂ်ၵေႃႈ ဢမ်ႇႁူႉၶႃႈၼေႃႈ။ တီႈၸုမ်းဢႃႇသီႇယၢၼ်ႇ ယၢမ်းလဵဝ်ၼႆႉ ဢၼ်ၸွမ်သိုၵ်းလူင် မိၼ်းဢွင်ႇလႅင်ႇၵေႃႈ ႁူပ်ႉထူပ်းတီႈဢႃႇသီႇယၢၼ်ႇ ၵဵဝ်ႇၵပ်းလူၺ်ႈလွင်ႈ Five Point Consensus ၼႆၼၼ်ႉၵေႃႈ ဢမ်ႇလႆႈႁၼ်ၽေႃႇၼမ်ႉၽေႃႇတူဝ်မႃး။ ယူႇတီႈၸုမ်းဢႃႇသီႇယၢၼ်ႇၵူၺ်းဢမ်ႇၵႃး ယူႇတီႈၸုမ်းၵူႈမိူင်းမိူင်း UN ၶဝ်ၵေႃႈ ယင်းဢမ်ႇပႆႇႁၼ်မၵ်းမၼ်ႈ ၵမ်ႉထႅမ်ပၢင်လိူၵ်ႈတင်ႈဢၼ်ၼႆႉ။ ၶေႃႈတွပ်ႇ ဢၼ်ၼႆႉ မၼ်းလူဝ်ႇၵႂႃႇထၢမ် မိၼ်းဢွင်ႇလႅင်ႇၵူၺ်းဢၼ်ၼႆႉ။ ၶေႃႈထၢမ် ယွၼ်ႉၼၼ် ယူႇတီႈၸုမ်း RCSS ၵဵဝ်ႇၵပ်းလူၺ်ႈပၢင်လိူၵ်ႈတင်ႈဢၼ်ၼႆႉ တေသိုပ်ႇၵႂႃႇၸိူင်ႉႁိုဝ် ယဝ်ႉၵေႃႈ မီးလွင်ႈမႆႈၸႂ် တႃႇတေႃႇဢွင်ႇသၢၼ်းသူႉၵျီႇ ၸိူင်ႉႁိုဝ်ၽွင်ႈၼႆ လၢတ်ႈၼႄပၼ်လႆႈယူႇၶႃႈႁိုဝ်။ ယူႇတီႈၸွမ်သိုၵ်းလူင်ႁဝ်းၶႃႈသေ ယၢမ်းလဵဝ်ၼႆႉ ဢၼ်ငူပ်ႉငီႉၵၼ်တင်းတေႃႇဢွင်ႇသၢၼ်းသူႉၵျီႇၼၼ်ႉၵေႃႈ ယင်းပႆႇယဝ်ႉ။ ယဝ်ႉၵေႃႈ ယူႇတီႈၸုမ်းဢႃႇသီႇယၢၼ်ႇၵေႃႈ ယင်းပႆႇႁၼ်မၵ်းမၼ်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈဢေႃႈ။ လွင်ႈၼႆႉ ႁူဝ်ပဝ်ႈလူင် RCSS ႁဝ်းႁၼ်ထိုင်ၸိူင်ႉႁိုဝ်ၼႆၶႃႈ။ ၶေႃႈတွပ်ႇ ႁဝ်းတႄႉ ႁဝ်းတိုၼ်းၵမ်ႉထႅမ်ဢႃႇသီႇယၢၼ်ႇ တိုၼ်းၵမ်ႉထႅမ် Five Point Consensus။ ၶေႃႈထၢမ် သိုၵ်းမၢၼ်ႈၸုတ်ႉမိူင်းမႃးၼႆႉ မီး 5 ပီယဝ်ႉ ၵူၺ်းပႆႇၽေႃႇၼမ်ႉၼႄတူဝ်လႆႈသင်လႆႈ လွင်ႈၼႆႉလူး ႁၼ်ထိုင်ၸိူင်ႉႁိုဝ်။ ၶေႃႈတွပ်ႇ ဢၼ်ၼႆႉ မၼ်းလူဝ်ႇၵႂႃႇထၢမ် မိၼ်းဢွင်ႇလႅင်ႇၵူၺ်း ၵွပ်ႈပိူဝ်ႈမၼ်းပဵၼ်ၵူၼ်းလူင်းလၢႆးမိုဝ်း။ ၶၢဝ်ႇ တပ်ႉသိုၵ်းတႆးလႅင် သိမ်းလႆႈထႅင်ႈ တပ်ႉပၢင်သဝ်း KIA PDF တီႈလွႆၸုၼ်ႉတွင်ႇ ၸႄႈဝဵင်းဝၢၼ်ႈမေႃႈ။ ဝၼ်းထီႉ 14 လိူၼ်ၾႅပ်ႇဝႃႇရီႇ 2026 ၼၼ်ႉ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်ႈလေႃႇတိုၵ်း ၸုမ်း KIA PDF ဢၼ်ပၵ်းတပ်ႉဝႆႉတီႈ ၼိူဝ်ၸိၵ်းလွႆ ၸေႇတီႇၵျွင်းတွင်ႇ ဢမ်ႇၼၼ် ဢၼ်ႁွင်ႉဝႃႈ ၸုၼ်ႉတွင်ႇၼၼ်ႉသေ တွၼ်ႈယၢမ်းဝၢႆးဝၼ်း 1 မူင်းၼၼ်ႉ သိုၵ်းတႆးလႅင် SNA ၶိုၼ်ႈသိမ်းဢဝ်လႆႈ ဢွင်ႇမၢၼ်ၵႂႃႇယဝ်ႉ ဝႃႈၼင်ႇၼႆ။ ၽၢႆႇသိုၵ်းၶၢင် KIA PDF လႆႈထွႆပၢႆႈလူင်းလွႆၵႂႃႇသေ ၼႂ်းပၢင်တိုၵ်းၼၼ်ႉ ထူပ်းႁၼ်တူဝ်တၢႆ PDF ၼိုင်ႈၵေႃႉ။ လွႆၸုၼ်ႉတွင်ႇၼႆႉ ပေႃးယူႇတီႈၼိူဝ်ၸိၵ်းလွႆမၼ်းၼၼ်ႉသေ မုင်ႈတူၺ်းလႆႈႁၼ်ဝဵင်းဝၢၼ်ႈမွၵ်ႇၼၼ်ႉ တင်းမူတ်းၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈပူၼ်ႉမႃး ဢမ်ႇပႆႇႁိုင်သင် ၼႂ်းဝၼ်းထီႉ 10 လိူၼ်ၼႆႉ ၼႆႉၵေႃႈ သိုၵ်းတႆးလႅင် KIA ၶိုၼ်ႈႁုပ်ႈသိမ်းလႆႈ ၵွင်းလွႆ ၸေႇတီႇၽြႃးၽိူၵ်ႇ ဝဵင်းဝၢၼ်ႈမွၵ်ႇ မိူၼ်ၵၼ်ၼႆယဝ်ႉ။ ဝဵင်းဝၢၼ်ႈမွၵ်ႇၼႆႉ လႆႈထုၵ်ႇၸုမ်းသိုၵ်းပူးတွႆး NUG လႄႈ KIA PDF ၶဝ် ၶဝ်ႈလူမ်ႈတိုၵ်းသိမ်းဢဝ်လႆႈ မိူဝ်ႈၼႂ်းႁၢင်လိူၼ်သႅပ်ႇထႅမ်ႇပႃႇ ပီ 2025 ၼၼ်ႉၼႆယဝ်ႉ။ သိုၵ်းတႆးလႅင် SNA တိုၵ်းသိမ်းဢဝ်လႆႈၶိုၼ်း ဝဵင်းဝၢၼ်ႈမွၵ်ႇ မိူဝ်ႈၼႂ်းဝၼ်းထီႉ 8 လိူၼ်ၾႅပ်ႇဝႃႇရီႇ 2026 ၼၼ်ႉ ၶိုၼ်းတင်းမူတ်းသေ ယၢမ်းလဵဝ် SNA တိုၵ်ႉသိုပ်ႇၽဵဝ်ႈပႅတ်ႈ ၸုမ်းသိုၵ်းၶၢင် KIA PDF ၸိူဝ်းဢၼ်တိုၵ်ႉပၵ်းသဝ်းဝႆႉ ၸွမ်းၽၢႆႇၼွၵ်ႈဝဵင်းၼၼ်ႉထႅင်ႈယူႇၼႆယဝ်ႉ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNUC SNA ၼႆႉ လႆႈႁဵတ်းသၢင်ႈ ၸွမ်းၼင်ႇပိူင်ၵၢၼ်လၵ်းၼမ်းႁႃႈၶေႃႈ ဢၼ်မီးဝႆႉဝႃႈ ပေႃးပဵၼ်ၸၢဝ်းၶိူဝ်းတႆးတႄႉတႄႉၼႆၸိုင် တီႈဢေႇသုတ်း ၼိုင်ႈႁိူၼ်းလႂ် ၸၢႆးဢမ်ႇၼၼ်ယိင်း တၵ်းတေလႆႈႁၢပ်ႇထၢမ်းၵၢၼ်သိုၵ်းၼိုင်ႈၵေႃႉ လႆႈႁူႉၼင်ႇၼႆ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ပဵၼ်ၵူၼ်းၼုမ်ႇတႆးလႅင် ဢၼ်မီးၼႂ်းမိူင်းတႆးပွတ်းၼိူဝ် ပွတ်းၼႃႈလိၼ် တိူင်းၸႄႈၵႅင်းတွၼ်ႈၼိူဝ်ၼၼ်ႉ လႆႈႁူမ်ႈၶွတ်ႇၽွတ်ႈၵေႃႇတင်ႈမႃး မိူဝ်ႈဝၼ်းထီႉ 5 လိူၼ်ၸူႇလၢႆႇ ပီ 1989 ၼၼ်ႉသေ ၼႂ်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ တၢင်တူဝ်ၸိူဝ်ႉၸၢတ်ႈတႆး ဢၼ်မီးဝႆႉၼႂ်းတိူင်းၸႄႈၵႅင်းပွတ်းၼိူဝ်လႄႈ မိူင်းၶၢင် မိူၼ်ၼင်ႇ တႆးသႃ၊ တႆးလူင်၊ တႆးၼိူဝ်၊ တႆးမၢဝ်း၊ တႆးၵတူး၊ တႆးၵၼၢၼ်း၊ တႆးၶွၼ်၊ တႆးၶမ်းတီႈ၊ တႆးၼႂ်း၊ တႆးလၢႆး၊ တႆးလႅင် ၸိူဝ်းၼႆႉသေ ၶွတ်ႇၽွတ်ႈမႃး။ ယၢမ်းလဵဝ် လႆႈၶွတ်ႇၽွတ်ႈမႃး မီးတပ်ႉၸုမ်းလူင် မိူၼ်ၼင်ႇ တပ်ႉၸုမ်း 972၊ တပ်ႉၸုမ်း 891၊ တပ်ႉၸုမ်း 753၊ တပ်ႉၸုမ်း 614၊ တပ်ႉၸုမ်း 565၊ ငဝ်ႈငုၼ်းသိုၵ်းၼိုင်ႈဢၼ် မီးဝႆႉသၢႆသိုၵ်းၶိုၵ်ႉတွၼ်း သၢမ်သၢႆသိုၵ်း ၸဵမ်ၸိူဝ်းၼႆႉၼႆယဝ်ႉ။ တပ်ႉသိုၵ်းတႆးလႅင် SNA တူင်ႉၼိုင်ဝႆႉ ၼႂ်းပိုၼ်ႉတီႈ မိူၼ်ၼင်ႇ ၸႄႈဝဵင်းတူပ်းမိုဝ်း တမူး၊ ၸႄႈဝဵင်းၽွင်းပိၼ်ႇ၊ ၸႄႈဝဵင်းႁူမ်ႈမၢၵ်ႇလၢင်း၊ ၸႄႈဝဵင်းၶမ်းတီႈ၊ ၸႄႈဝဵင်းပၢင်ၵႆႇၽူႈ၊ ၸႄႈဝဵင်းမေႃႇလဵၵ်း၊ ၸႄႈဝဵင်းၵၢတ်ႇသႃ၊ ၸႄႈဝဵင်းဝၢၼ်ႈမွၵ်ႇ၊ ၸႄႈဝဵင်းၽႃၵၢၼ်ႉ၊ ၵႃမႆး၊ မိူင်းၵွင်၊ မိူင်းယၢင်းလႄႈ ၸႄႈဝဵင်းဢိၼ်းတေႃႇ ၸိူဝ်းၼႆႉၼႆယဝ်ႉ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵႅတ်ႇၶႄႁႄႉၵင်ႈပၼ် ၸၢဝ်းၶိူဝ်းတႆးလႅင်လႄႈ ၵူၼ်းမိူင်းဢၼ်ယူႇသဝ်းဝႆႉ ၼႂ်းတိူင်းၸႄႈၵႅင်းတွၼ်ႈၼိူဝ်လႄႈ ၸႄႈမိူင်းၶၢင် ႁႂ်ႈလွတ်ႈၽေးၶဵၼ် ၸုမ်းယိပ်းၶိူင်ႈၵွင်ႈၵၢင်ႇ ၼႂ်းပိုၼ်ႉတီႈ ဢၼ်တေႁဵတ်းႁၢႆႉၸႃႉလႄႈ ပိူဝ်ႈတႃႇလွင်ႈၽဵင်ႇပဵင်းၸၢဝ်းၶိူဝ်း ပိူဝ်ႈတႃႇပိုၼ်ႉတီႈၼိမ်သဝ်းလႄႈ တႃႇၵေႃႇသၢင်ႈမိူင်းႁူမ်ႈတုမ်ၾႅတ်ႇတရႄႇၼႆသေ ၶွတ်ႇၽွတ်ႈမႃးၼႆယဝ်ႉ။ ၶၢဝ်ႇ တပ်ႉသိုၵ်းထႆးလႄႈ ၸုမ်းတေႃႉယႃႈမဝ်းၵမ် ပိုတ်းယိုဝ်းၵၼ်တီႈလႅၼ်လိၼ် ၼႂ်းၸႄႈဝဵင်းမိူင်းၽၢင် သိမ်းလႆႈပိူဝ်ႉယႃႈမႃႉတႃႇ 14 ပိူဝ်ႉ။ ၸဝ်ႈၼႃႈတီႈတပ်ႉႁူမ်ႇလူမ်ႈလႅၼ်လိၼ်ထႆး ၼႂ်းၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇ မိူင်းထႆးပွတ်းၼိူဝ်ၼၼ်ႉ လႆႈမီးလွင်ႈပိုတ်းယိုဝ်းၵၼ်တင်း ၸုမ်းပိူဝ်ႉသူင်ႇယႃႈမဝ်းၵမ်ၸုမ်းၼိုင်ႈသေ ၽၢႆႇၸုမ်းသူင်ႇယႃႈမဝ်းၵမ် လႆႈတၢႆၵႂႃႇႁႃႈၵေႃႉ သိမ်းလႆႈပိူဝ်ႉယႃႈမႃႉတႃႇ 14 ပိူဝ်ႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 14 2 လိူၼ် 2026 ယၢမ်းၵၢင်ၼႂ်လႃႈ မွၵ်ႈ 11 မူင်းၼၼ်ႉ ၽွင်းသိုၵ်းထႆး ၸုမ်းတပ်ႉပႂ်ႉလႅၼ်လိၼ် ဢွၵ်ႇတူင်ႉၼိုင် လဵပ်ႈယၢမ်းယူႇၸွမ်းႁိမ်းၶွပ်ႇၼမ်ႉလႅၼ် ၼႂ်းပိုၼ်ႉတီႈ ဝၢၼ်ႈသၢၼ်ၸူႉ ဢိူင်ႇမွၼ်ႉပိၼ်ႇ ၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇၼၼ်ႉသေ ၸင်ႇသမ်ႉလႆႈထူပ်းႁၼ် ၸုမ်းၵူၼ်းတေႃႉသူင်ႇယႃႈမဝ်းၵမ် ၶဝ်ႈမႃးၼႂ်းၾင်ႇလႅၼ်လိၼ်ထႆးလႄႈ ႁဵတ်းႁႂ်ႈလႆႈပဵၼ်ပၢင်တိုၵ်းၵၼ်တင်း ၸုမ်းၵူၼ်းပိူဝ်ႉသူင်ႇယႃႈမဝ်းၵမ် တင်းႁိုင်မွၵ်ႈ 5 မိၼိတ်ႉၼႆယဝ်ႉ။ ယဝ်ႉၵေႃႈ ၼင်ႇႁိုဝ်တေၵူတ်ႇထတ်းၼႂ်းပိုၼ်ႉတီႈလႆႈၼၼ်ႉ ယွၼ်ႉပိူဝ်ႈဝႃႈ ၸုမ်းတေႃႉသူင်ႇယႃႈမဝ်းၵမ်ၵမ်းၼႆႉ မီးၶိူင်ႈၵွင်ႈၵၢင်ႇလႄႈ ၽူႈၵွၼ်းတပ်ႉထႆး လႆႈၸီႉသင်ႇလူင်း ႁႂ်ႈထႅမ်ဢဵၼ်ႁႅင်းသိုၵ်းၶဝ် ၶဝ်ႈၼႂ်းပိုၼ်ႉတီႈၼၼ်ႉထႅင်ႈ သွင်ၸုမ်းသေ ၶဝ်ႈၵႂႃႇလွမ်ႉႁွပ်ႈဝႆႉတီႈဢၼ်လႆႈပိုတ်းယိုဝ်းၵၼ်ၼၼ်ႉဝႆႉယူႇ။ ၸင်ႇတိုၵ်ႉႁႃလႆႈၶဝ်ႈၵူတ်ႇထတ်းတူၺ်း မိူဝ်ႈယၢမ်းၵၢင်ၼႂ်ၸဝ်ႉ ၼႂ်းဝၼ်းထီႉ 15 လိူၼ်ၾႅပ်ႉဝႃႇရီႇ 2026 ၼႆႉၵူၺ်း ဝႃႈၼႆ။ မိူဝ်ႈၸဝ်ႈၼႃႈတီႈသိုၵ်းထႆးၶဝ် ၶဝ်ႈၵူတ်ႇထတ်း ၼႂ်းၵႄႈတူင်ႇဝူင်း 2 ၵီႇလူဝ်ႇမီႇတႃႇၼၼ်ႉ မိူဝ်ႈတႄႇမၼ်းလႆႈႁၼ်တူဝ်တၢႆ ၸုမ်းတေႃႉယႃႈမဝ်းၵမ် တႃႇႁႃႈၵေႃႉသေဢမ်ႇၵႃး လႆႈထူပ်းပႃးတင်းထူင်ပိူဝ်ႉယႃႈမဝ်းၵမ် တင်းၼမ်မၢၵ်ႇမၢၵ်ႇမိူဝ်ႈမိူဝ်ႈ ၸွမ်းတပ်ႉလွႆၼၼ်ႉ မီးဝႆႉတႃႇ 14 ပိူဝ်ႉ။ ၼႂ်းထူင်ၵေႃႇၸၢၼ်ႇ ဢၼ်ၸတ်းႁဵတ်းပဵၼ်ပိူဝ်ႉၸိူဝ်းၼၼ်ႉ မီးယႃႈမဝ်းၵမ် ဢမ်ႇယွမ်း ၼိုင်ႈပိူဝ်ႉလႂ် 1,400,000 မဵတ်ႉၼႆယဝ်ႉ။ ယၢမ်းလဵဝ် ၽူႈၵွၼ်းတပ်ႉသိုၵ်းထႆး လႆႈဢွၼ်ဢဝ်ၸဝ်ႈၼႃႈတီႈလၢႆလၢႆၽၢႆႇ ၶဝ်ႈၵူတ်ႇထတ်းတူၺ်းယႃႈမဝ်းၵမ် ၼႂ်းပိုၼ်ႉတီႈၼၼ်ႉသေ ႁူမ်ႈၵၼ်ၸတ်းပၢင်သပ်းၸႅင်ႈၶၢဝ်ႇၵႂႃႇ လၢတ်ႈၼႄပႃး တင်းလွင်ႈဢၼ်ပိုတ်းယိုဝ်းၵၼ်တင်း ၸုမ်းတေႃႉယႃႈမဝ်းၵမ်လႄႈ သိမ်းလႆႈယႃႈမဝ်းၵမ်ၼၼ်ႉသေ ဢဝ်ၶူဝ်းၶွင်ဢၼ်သိမ်းလႆႈၼၼ်ႉ သူင်ႇၵႂႃႇၸူးပလိၵ်ႈ ၽၢႆႇၵူတ်ႇထတ်း ၼႂ်းဝဵင်းမိူင်းၽၢင် တေသိုပ်ႇႁဵတ်းၸွမ်းၼင်ႇမၢႆမီႈၵႂႃႇထႅင်ႈၼႆယဝ်ႉ။